ၶေႃႈယိူင်းဢၢၼ်းႁဝ်းတႄႉ ၸၢတ်ႈၼႆႉၵေႃႈ ႁႂ်ႈၵတ်းယဵၼ်သိူဝ်းသႃႇ၊ ၸၢတ်ႈတေမႃးၵေႃႈ ႁႂ်ႈၵတ်းယဵၼ်သိူဝ်းသႃႇသေမိူဝ်ႈၵႃႈ။ ပေႃးဝႃႈတၢႆႁေ ၸၢတ်ႈၼႆႉၼႆၵေႃႈ ၸၢတ်ႈတေမႃးၵႂႃႇတၢင်းၼႃႈၼၼ်ႉ ႁႂ်ႈလႆႈလီလႆႈပဵၼ် ႁႂ်ႈလႆႈၵတ်းလႆႈယဵၼ်ၼႆ။ ၵူၼ်းၵိူဝ်းယမ်ပုတ်ႉထႁဝ်းတင်းသဵင်ႈ ယုမ်ႇယမ်ဝႃႈ ၸၢတ်ႈၵွၼ်ႇၵေႃႈမီး ၸၢတ်ႈတေမႃးၵေႃႈမီး ဝႃႈၼၼ်ၼႃႇ တၵႃႇၶဝ် ယုမ်ႇယမ်ၸိူင်ႉၼၼ်ၼေႃႈ။ ႁဵတ်းသင်လႄႈမီးၸၢတ်ႈၵွၼ်ႇ ႁဵတ်းသင်လႄႈမီးၸၢတ်ႈတေမႃးလႃႇ ၼၼ်ႉ ႁဝ်းဢမ်ႇတူၺ်းတီႈလႂ်ၼႃႇၼႆႉ။ တူၺ်းၼႃႇ ႁဝ်းမႃးယူႇၼႂ်းႁိူၼ်းၼႆႉ ႁၢင်ႈၽၢင်ႁဝ်းၸွင်ႇမိူၼ်ၵၼ်ႁေၵေႃႈ တၢင်းမၢၵ်ႈမီးႁဝ်းလူး ယွင်ႇမိူၼ်ၵၼ်ႁေၵေႃႈ ယွၼ်ႉပိူဝ်ႈတၢင်းႁဵတ်းၸၢတ်ႈၵွၼ်ႇႁဝ်းဢမ်ႇမိူၼ်ၵၼ်လႄႈ တႃႇၼႁဝ်းၵေႃႈဢမ်ႇမိူၼ်ၵၼ် သီႇလႁဝ်းၵေႃႈဢမ်ႇမိူၼ်ၵၼ်ၼႆႉ ယွၼ်ႉပိူဝ်ႈတႃႇၼႁဝ်းဢမ်ႇမိူၼ်ၵၼ်ၼႆႉ ၸၢတ်ႈၼႆႉ တၢင်းမၢၵ်ႈမီးႁဝ်းၵေႃႈဢမ်ႇမိူၼ်ၵၼ်ၼေႃႈ။ ၸိူဝ်းႁဝ်းမုၼ်ၸဝ်ႈ ပေႃးပိူၼ်ႈလူႇတႄႉ ဢမ်ႇလႆႈၺႃးၼႆႉ တၵႃႇၶဝ်ၵေႃႈ ဢၼ်မႃးၼင်ႈၸိူဝ်းၼႆႉ လွင်ႈမၢၵ်ႈမီးၵေႃႈ တေဢမ်ႇမိူၼ်ၵၼ်ၼႃႇ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈ ၸၢတ်ႈၵွၼ်ႇဝၼ်းလင် ႁဝ်းလႆႈႁဵတ်းသၢင်ႈမႃးၵေႃႈ ဢမ်ႇမိူၼ်ၵၼ်ၼေႃႈ။ ပေႃးဢဝ်တၢင်းမၢၵ်ႈမီးဝႃႈၵေႃႈ ၵႃႈၼႆႉ ပေႃးဢဝ်တူဝ်ၶိင်းၼႃႈတႃဝႃႈၵေႃႈ ၸွင်ႇမိူၼ်ၵၼ်ႁေၵေႃႈ ႁဵတ်းသင်လႄႈဢမ်ႇမိူၼ်ၼႃႇၼႆ ယွၼ်ႉပိူဝ်ႈၸၢတ်ႈၵွၼ်ႇႁဝ်း သီႇလႁဝ်းဢမ်ႇမိူၼ်ၵၼ် ၸွင်ႇၸႂ်ႈ။ မႃးတူၺ်းဢဝ်တီႈၼႆႈ ဢၼ်ဝႃႈၸၢတ်ႈၵွၼ်ႇ ဢၼ်ဝႃႈမၼ်းမီးတႄႉၼႆ ၸွင်ႇယုမ်ႇ။ ယုမ်ႇ ယွၼ်ႉပိူဝ်ႈတၢင်းႁဵတ်းတၢင်းသၢင်ႈႁဝ်းဢမ်ႇမိူၼ်ၵၼ်တႄႉ မႃးတူၺ်းၸၢတ်ႈၼႆႉၵေႃႈ ႁၢင်ႈၽၢင်ႁဝ်းၵေႃႈဢမ်ႇမိူၼ်ၵၼ် လွင်ႈမၢၵ်ႈမီးၵေႃႈ ႁဝ်းၵေႃႈဢမ်ႇမိူၼ်ၵၼ်ၼႆ။ သိုပ်ႇၼႆႉ လုၵ်ႉဢဝ်ၼႆႉ ႁႂ်ႈလႆႈၵႂႃႇတၢင်းၼႃႈၼႆၵေႃႈ ၼင်ႇႁိုဝ်လႄႈ ပေႃးတေမၢၵ်ႈမီးလီပဵၼ် ၼင်ႇႁိုဝ်လႄႈ ပဵၼ်ၵူၼ်းၵေႃႈ ႁႂ်ႈပေႃးႁၢင်ႈလီႁၢင်ႈလဝ်း ဢွၼ်ၵၼ်ၶပ်ႉၶိုင်ႁၢင်ႈႁႅၼ်း ၵၢၼ်တႃႇၼၵုသူဝ်ႇ ၼင်ႇႁိုဝ်လႄႈ တၢင်းၼႃႈ ၸၢတ်ႈၼႆႉလႄႈ ၸၢတ်ႈၼႃႈ ပေႃးတေမၢၵ်ႈမီးလီပဵၼ်ၼႃႇ ဢွၼ်ၵၼ်ၶတ်းၸႂ်လွင်ႈတႃႇၼ လွင်ႈယိုၼ်ႈပၼ် ၼၼ်ႉၼႃႇၼႃႇ။ ၼင်ႇႁိုဝ်လႄႈ ၸၢတ်ႈၼႆႉလႄႈ ၸၢတ်ႈတေမႃး ႁႂ်ႈပေႃးတေဢမ်ႇမီးယေႃးၵႃႇ တၢင်းၶႆႈတၢင်းပဵၼ် ၼင်ႇႁိုဝ်လႄႈ ပေႃးတေႁၢင်ႈလီၽၢင်ငၢမ်းၼၼ်ႉ ဢွၼ်ၵၼ်တိုဝ်းၵမ်သိၼ်သီႇလ ၼႆၸႃႉၵႂႃႇၼၼ်ႉၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပုတ်ႉထၽႃႇသႃႇႁဝ်း ယုမ်ႇယမ်ၸိူင်ႉၼင်ႇၼႆ သေယဝ်ႉမဝ်ႇၵႃး ယွၼ်းသူးႁႂ်ႈမၢၵ်ႈမီးလီပဵၼ် ယွၼ်းသူးႁႂ်ႈႁၢင်ႈလီၽၢင်ငၢမ်း သေယဝ်ႉမဝ်ႇၵႃး ပိူင်လူင်တီႈသုတ်း ဢၼ်ၵူၼ်းႁဝ်းတင်းသဵင်ႈၵူဝ်ၼႃႇၼႆႉၼႆႉ ယွၼ်းသူး ႁႂ်ႈၶိုၼ်းၵႂႃႇတေပဵၼ်ၵူၼ်း ဢမ်ႇၼၼ်ၵေႃႈ ႁႂ်ႈၵႂႃႇပဵၼ်ၽီ ဢမ်ႇပဵၼ်ၽီပဵၼ်ၵူၼ်းၵေႃႈ ႁႂ်ႈမၼ်းၵႄႈတူဝ်ၼၼ်ႉ ႁႂ်ႈၶဝ်ႈၼိပ်ႉပၢၼ်ႇၵႂႃႇၼႆ တၢင်းမုင်ႈမွင်းႁဝ်းမီးၸိူင်ႉၼၼ်ၼေႃႈ။ တီႈဢေႇသုတ်းမၼ်းၼႆႉ ႁႂ်ႈၶိုၼ်းတေပဵၼ်ၸၢတ်ႈပၢၼ်ၵူၼ်းၶိုၼ်း။ သင်ဝႃႈ ၵုသူဝ်ႇႁဝ်းယႂ်ႇၼႆၵေႃႈ ႁဝ်းၵႂႃႇပဵၼ်ၽီလီၽီမျၢတ်ႈ။ သင်ဝႃႈႁဝ်းလႆႈတြႃးယဝ်ႉ လီလီငၢမ်းၼႆၵေႃႈ ၶဝ်ႈမၢၵ်ႈၶဝ်ႈၽူဝ်ႇၵႂႃႇၼႆ တၢင်းၶေႃႈယိူင်းဢၢၼ်းႁဝ်းမီးၸိူင်ႉၼၼ်ၼေႃႈ။ ယဝ်ႉၵေႃႈ ဢၼ်ႁဝ်းဢမ်ႇၶႂ်ႈထူပ်း ဢၼ်ဢမ်ႇၶႂ်ႈၺႃးၼႆႉ ယႃႇပေႁႂ်ႈလႆႈလူင်းဢပႄႇသီႇပိူင်ၼႃႇ။ ပေႃးႁဝ်းတၢႆယဝ်ႉၼႆ ယႃႇပေႁႂ်ႈလႆႈလူင်းၶိုၼ်းဢပႄႇသီႇပိူင် ၼႆၵေႃႈ ပဵၼ်လွင်ႈယႂ်ႇတွၼ်ႈတႃႇၵူၼ်းႁဝ်း ဢၼ်ၵူၼ်းႁဝ်းဢမ်ႇၶႂ်ႈထူပ်းၶႂ်ႈၺႃး။ ယွၼ်ႉပိူဝ်ႈ ၶႂ်ႈႁႂ်ႈပဵၼ်ၵူၼ်းၶိုၼ်း ၶႂ်ႈႁႂ်ႈပဵၼ်ၽီ ၶႂ်ႈလႆႈ ႁႂ်ႈၶဝ်ႈၸၢမ်ႇၼိပ်ႉပၢၼ်ႇၵႂႃႇ ၼႆႉပဵၼ်တၢင်းမုင်ႈမွင်းႁဝ်း။ ယႃႇႁႂ်ႈလႆႈၵႂႃႇႁွတ်ႈငရၢႆး တိရိတ်ႉသၢၼ်ႇ ဢပိတ်ႉတႃႇ ဢသုရၵေႇ ၼႂ်းသီႇၶူင်းၼႆႉၵေႃႈ ပဵၼ်ၶေႃႈဢၼ်ႁဝ်းဢမ်ႇၶႂ်ႈလႆႈ ႁဝ်းယူႇယွမ်းၸိူင်ႉၼၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူဝ်ႈၼႆႉ မႃးတူၺ်းဢၼ်ပဵၼ်ပွၵ်ႈ ႁဝ်းၶဝ်လႆႈႁဵတ်းသၢင်ႈႁၢင်ႈႁႅၼ်းၵၢၼ်လီၵုသူဝ်ႇမိူဝ်ႈၼႆႉ ပႃးသၢင်ႇၵၢၼ်းၶဝ်ႈဝႃႇ ၸႃႉၵႂႃႇတင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈပၼ်ဝႆႉလၢႆးမၼ်း ၼင်ႇႁိုဝ်လႄႈ ပေႃးတေဢမ်ႇႁွတ်ႈထိုင်ၼႂ်းဢပႄႇသီႇၶူင်းၼၼ်ႉ ၽြႃးပဵၼ်ၸဝ်ႈပၼ်ဝႆႉလၢႆးမၼ်း မီးၸဵတ်းမဵဝ်းဢႃႇၼႃႇ မီးၸဵတ်းမဵဝ်း။ ပေႃးဝႃႈလႆႈသေႃးတႃႇပၢၼ်ႇ ပေႃးဝႃႈၼႆၸိုင် ၸၼ်ႉထၢၼ်ႈတြႃးၼႆႉ သေႃးတႃႇပၢၼ်ႇ သရၵၼင်ႇ ဢၼႃႇၵၢမ်ႇ ၸႃႉၵႂႃႇ သေႃးတႃႇပၢၼ်ႇ သရၵၢမ်ႇ ဢၼႃႇၵၢမ်ႇ ဢရထမႅၵ်ႉ ဢရထၽူဝ်ႇ ၸႃႉၵႂႃႇၼႆႉ မၼ်းတေပဵၼ်မဵဝ်းသင် မဵဝ်းသင်။ ၵူၼ်းႁဝ်းၼႆႉ ပေႃးဝႃႈလႆႈသေႃးတႃႇပၢၼ်ႇ ပေႃးဝႃႈၼႆၸိုင်ၼႆဝႃႈ ဢမ်ႇတူၵ်းဢဝ်မိူင်းဢပႄႇဝႃႈ ဢမ်ႇလႆႈၽႅဝ်ဢႃႈ မိူင်းဢပႄႇၼႆႉ။ ပေႃးဝႃႈလႆႈသေႃးတႃႇပၢၼ်ႇ ပေႃးဝႃႈၼႆၸိုင် တၢႆယဝ်ႉၼႆ တေလႆႈၶိုၼ်းမႃးပဵၼ်ၵူၼ်းထႅင်ႈၸဵတ်းၸၢတ်ႈ။ ပေႃးဝႃႈတၢႆမႃးပဵၼ်ၵူၼ်းထႅင်ႈၸဵတ်းၸၢတ်ႈ ပေႃးဝႃႈၼႆၸိုင် ၶဝ်ႈမၢၵ်ႈၶဝ်ႈၽူဝ်ႇၵႂႃႇဝႃႈ ပေႃးဝႃႈလႆႈသေႃးတႃႇပၢၼ်ႇၼႃႇ တေလႆႈမႃးတေပဵၼ်ၵူၼ်းထႅင်ႈၸဵတ်းၸၢတ်ႈ။ ပေႃးဝႃႈၸဵတ်းၸၢတ်ႈတဵမ်မႃးၼႆၵေႃႈ လႆႈၶဝ်ႈမၢၵ်ႈၶဝ်ႈၽူဝ်ႇၵႂႃႇ သေဢမ်ႇၵႃး ၽၵ်းတူဢပႄႇသီႇၶူင်း ဢၼ်ၼၼ်ႉပိၵ်ႉဢဝ်ဢႃႈ။ ပေႃးဝႃႈလႆႈႁဵတ်းၵၢၼ်ၼႆ ၵုသူဝ်ႇၸဵတ်းမဵဝ်းၼႆႉၼႃႇ ဢပႄႇသီႇၶူင်းၼၼ်ႉပိၵ်ႉဢဝ်ၼႆႉ မီးဝႆႉၸဵတ်းမဵဝ်းၼၼ်ႉ ပဵၼ်ၵုသူဝ်ႇဢီႈသင်လၢႆလၢႆၼႆ တၵႃႇၶဝ် ပႂ်ႉထွမ်ႇတူၺ်းၼေႃႈ။ ႁဝ်းပွင်ပဵၼ်ဢၼ်လႂ်ၵေႃႈ ၶတ်းၸႂ်ႁဵတ်းၵႂႃႇ ႁႂ်ႈမၼ်းၵိုမ်းၵိုမ်း။ ပႃႇလိၼႆႉ ႁဝ်းဝႃႈ မီးသွင်ပုၵ်ႈၽၢႆႇမၢၼ်ႈဝႆႉ။ တိတြႃးၼ ငႃးတီႇလ မေႇၶျ သယေးတၢၼ်ႇ သေႇငႃးယသုၼ်ႇ ဝႃႇတိင်ႇၵၢၼ်း လူႇတၢၼ်းတွၵ်ႇယေႇတၢၼ်ႇ လူႇတၢၼ်းတွၵ်ႇယေႇၵၢၼ်ႇ ၵျွင်းလူႇတဝ ၼိပ်ႉပတ ပုင်ႇၺ သိတူႇမၢၼ်ႇ တေႃးတႃႇလူဝ်ႇပႄႇ ၵတိမေး တူႇလေးပေႇမပႅၼ်ႇ ၼႆဝႃႈ။